မႂ်ႇသုင် ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ ၵၢၼ်ၽုၵ်ႇယႃႈၼႂ်းမိူင်းတႆး ယွမ်းလူင်းၵႂႃႇသေတႃႉ ၵၢၼ်ႁဵတ်းဢွၵ်ႇယႃႈမဝ်းၵမ်ၼမ်ၶိုၼ်ႈ။ တပ်ႉသိုၵ်းမၢၼ်ႈလႄႈ RCSS/SSA ပဵၼ်ပၢင်တိုၵ်းၵၼ် ပွတ်းသၼဵၼ်းဝဵင်းပၢင်လူင်။ ၾိင်ႈႁိတ်ႈႁွႆးတႆး ပွႆးၼူၾႆး ၸဵမ်ၸိူဝ်းၼႆႉၶႃႈဢေႃႈ။ ၸဝ်ႈၼႃႈတီႈၾၢႆႇၽဵဝ်ႈမူၺ်းယႃႈမဝ်းၵမ်လၢတ်ႈဝႃႈ ၼႂ်းမိူင်းတႆးၼႆႉ ၵၢၼ်ၽုၵ်ႇယႃႈယွမ်းလူင်းၵႂႃႇသေတႃႉ ၵၢၼ်ႁဵတ်းယႃႈမဝ်းၵမ်ၼမ်ၶိုၼ်ႈမႃးၼႆၶႃႈဢေႃႈ။ ဝၼ်းထီႉ 26 လိူၼ်ၸုၼ်ႇၼႆႉ ပဵၼ်ဝၼ်းသၢၼ်ၶတ်းယႃႈမဝ်းၵမ်လုမ်ႈၾႃႉလႄႈ လူင်ပွင်ၸိုင်ႈမိူင်းတႆး ၸတ်းႁဵတ်းပၢင်ၵႅဝ်ႈဝၼ်းသၢၼ်ၶတ်းယႃႈမဝ်းၵမ်လုမ်ႈၾႃႉ တီႈႁူင်းႁေႃၵၢင်ဝဵင်း မိဝ်ႇတေႃႇၶမ်းမႃးယဝ်ႉ ၸတ်းပၢင်ၽဝ်ယႃႈမဝ်းၵမ် တီႈပၢင်ပွႆႇႁူင်းၾႆးမိၼ်ဢဝေႇယႃႇ ဝဵင်းလူင်တူၼ်ႈတီး။ ဢေႃႈ ႁၼ်ထိုင် ၼႆႉတႄႉလႄႈဝႃႈ မီးၽွၼ်းလီယူႇၼေႃႈ မဵဝ်းၼႆႉၼေႃႈ။ ၶဝ်ၵေႃႈၼႄၵႂႃႇဝႃႈ ၼင်ႇလုၵ်ႈႁဵၼ်းႁဝ်းၶဝ်ၵေႃႈၶဝ်ႈၸႂ် ႁဵတ်းပွႆးၶေႉၶဵင်ႇ တႅမ်ႈႁၢင်ႈမၼ်း ႁႂ်ႈပၼ်ပိုၼ်ႉႁူႉပိင်ႇၺႃႇ ၵဵဝ်ႇလူၺ်ႈယႃႈမဝ်းၵမ်ႁိုဝ်ၼႆ ၶဝ်ပၼ်ႁူႉၵႂႃႇၼႃႇ လုၵ်ႈႁဵၼ်းၼႆႉလႄႈဝႃႈ မီးတင်းၼမ်ၼႆလႄႈဝႃႈ ၵူၼ်းၼုမ်ႇႁဝ်းၼႆႉ ၶဝ်ႈၸႂ်လွင်ႈယႃႈမဝ်းၵမ်ၼႆႉ မၼ်းၼႄလွင်ႈလီယူႇၼႆၼေႃႈ။ ၵူၺ်းၵႃႈ လွင်ႈဢၼ် ၼႂ်းပီၼႆႉ ၺွပ်းလႆႈတီႈ ယႃႈမဝ်းၵမ် တင်းၼမ်တင်းလၢႆၼႆႉတႄႉ ၶဝ်ဢမ်ႇပေႃးၼႄၵႂႃႇဝႃႈၼႆၼႃႇ။ ၵူၺ်းၵႃႈ ၼႂ်းပီၼႆႉၵေႃႈ လႆႈဝႃႈ ငိၼ်းဝႃႈ ၺွပ်းလႆႈတင်းၼမ်ယူႇၼႆၵေႃႈ ငိၼ်းယူႇၼင်ႇၵဝ်ႇ။ ၵွပ်ႈသင်လႄႈ ၶဝ်ဢမ်ႇၼႄပႃးၵမ်ႈၼမ်ၼႆ ၸိူင်ႉႁိုဝ်တေဢမ်ႇႁူႉၼေႃႈ ၼၼ်ႉၼႃႇ။ ဒီနေ့ မီးရှို့ဖျက်ဆီးတာတော့ အမေရိကန်ဒေါ်လာ ကာလပေါက်ဈေးနဲ့ဆို သန်း 150 ဖိုးလောက် ရှိပါတယ်။ အမေရိကန်ဒေါ်လာ သန်း 150။ ဢေႃႈၶႃႈ ဢၼ်ၸုတ်ႇၽဝ်ၵႂႃႇမိူဝ်ႈၼႆႉတႄႉ ၵႃႈၶၼ်မီးမွၵ်ႈ ဢမေႇရိၵၼ်ႇတေႃႇလႃႇ 150 လၢၼ်ႉၶႃႈဢေႃႈ။ တင်းသဵင်ႈမီးယူႇ 18 မဵဝ်းၶႃႈ။ တီႈပၢင်ၽဝ်ယႃႈမဝ်းၵမ်ၼႆႉ ၸုတ်ႇၽဝ်ၵႂႃႇ 18 မဵဝ်း ၵႃႈၶၼ်တေႃႇလႃႇ 150 လၢၼ်ႉၶႃႈဢေႃႈ။ ၸိူဝ်းၼႆႉတႄႉ တီႉလႆႈၼႂ်းပီ 2017 2018 သေ ၸုတ်ႇၽဝ်ပႅတ်ႈ ၸိူဝ်းဢၼ်ဢမူႉၶတီးယဝ်ႉတူဝ်ႈ တီႈလုမ်းတြႃးၼၼ်ႉၶႃႈဢေႃႈ။ ဢၼ်တီႉလႆႈၼႂ်းပီ 2018 သေ ဢမူႉၶတီးပႆႇယဝ်ႉတူဝ်ႈၼၼ်ႉၵေႃႈ တိုၵ်ႉမီးယူႇၶႃႈ။ ၸိူဝ်းၼၼ်ႉတႄႉ တေၸုတ်ႇပီၼႃႈၶႃႈဢေႃႈ။ မီးရှို့တဲ့ထဲမှာမှ ထပ်ပြီးတော့ ပါမှာဖြစ်ပါတယ်။ ၸဝ်ႈၼႃႈတီႈၾၢႆႇၽဵဝ်ႈမူၺ်းယႃႈမဝ်းၵမ်လၢတ်ႈဝႃႈ ပေႃးမႃးလဵပ်ႈႁဵၼ်းတူၺ်းၼႆၸိုင် ၼႂ်းမိူင်းႁူမ်ႈတုမ်ၼႆႉ ဢမူႉၶတီးၵဵဝ်ႇလူၺ်ႈလွင်ႈယႃႈမဝ်းၵမ်ၼႆႉ ၼႂ်းမိူင်းတႆးတီႉလႆႈၼမ်လိူဝ်ပိူၼ်ႈ။ ၼႂ်းၼၼ်ႉတေပႃးၸၢၵ်ႈႁဵတ်းဢွၵ်ႇယႃႈမဝ်းၵမ်လႄႈ ၶူဝ်းၵုၼ်ႇတႃႇတေႁဵတ်းယႃႈမဝ်းၵမ်ၸိူဝ်းၼႆႉ။ ကျွန်တော်တို့ ဒီစိုက်ပျိုးထုတ်လုပ်တဲ့လုပ်ငန်းက ဘာပဲပြောပြော သိပ်ပြီးတော့မှ အခက်အခဲတွေ အများကြီးရှိတဲ့အခါကျတော့ ဒီဓာတုဆေးဝါးနဲ့ပတ်သက်ပြီး ဆက်စပ်ပြီးတော့မှ ထုတ်လုပ်တဲ့ ယွၼ်ႉတီႈၵၢၼ်ၽုၵ်ႇသွမ်ႈတူၼ်ႈယႃႈၼၼ်ႉ မီးတၢင်းယၢပ်ႇၽိုတ်ႇၼမ်လႄႈ ဢွၼ်ၵၼ်ၶၢႆႉမႃးၾၢႆႇၵၢၼ်ႁဵတ်းယႃႈမဝ်းၵမ် ဢၼ်ဢဝ်ၶေႇမီႇသေႁဵတ်းၼၼ်ႉၶႃႈဢေႃႈ။ ယွၼ်ႉထႅၵ်ႉၼူဝ်ႇလူဝ်ႇၸီႇၶိုတ်းၵၢပ်ႈမႃးၵေႃႈ လၢတ်ႈလႆႈၶႃႈ။ ပႃႈတႂ်ႈၼႃႈလိၼ်ၵုမ်းၵမ်ၸုမ်းယိပ်းၵွင်ႈၵၢင်ႇ မၢင်ၸိူဝ်းၼႆႉၵေႃႈ ႁဵတ်းဢွၵ်ႇလႆႈငၢႆႈၶႃႈဢေႃႈ။ ယဝ်ႉၵေႃႈ ဢိင်ၼိူဝ်ၼမ်ႉလိၼ်ႁိၼ်ၽႃမိူင်းတႆးသေ ၵႂႃႇမႃးယၢပ်ႇၽိုတ်ႇ ႁဝ်းၶႃႈထတ်းသၢင်ႁၼ်ထိုင်ဝႃႈ ယွၼ်ႉငဝ်းလၢႆးၸိူဝ်းၼႆႉလႄႈ ၵၢၼ်ႁဵတ်းဢွၵ်ႇယႃႈမဝ်းၵမ် မိူၼ်ၼင်ႇယႃႈမႃႉၸိူဝ်းၼႆႉၵေႃႈ ၼမ်ၶိုၼ်ႈမႃးတႄႉတႄႉၶႃႈ။ ဆေးဝါးတွေက နောက် ဆိပ်ပြောင်းဆေးတွေက ပိုပြီးတော့မှ ကျွန်တော်တို့ ပိုထုတ်လာတယ်ဆိုတာကို သုံးသပ်တွေ့ရှိရပါတယ်။ လွင်ႈတီႉလႆႈယႃႈမဝ်းၵမ်ၼႂ်းမိူင်းတႆးၼႆႉ ဢၼ်လႆႈပိုတ်ႇလိူင်ႈဝႆႉသမ်ႉ မိူဝ်ႈပီ 2018 ပိုတ်ႇလိူင်ႈဝႆႉ 2886 လိူင်ႈ ၵူၼ်း 3988 ၵေႃႉ။ ပီ 2019 တေႃႇထိုင်ဝၼ်းထီႉ 26 လိူၼ်ၸုၼ်ႇၼႆႉသမ်ႉ ပိုတ်ႇလိူင်ႈဝႆႉ 860 လိူင်ႈ ၵူၼ်း 1186 ၵေႃႉ။ ယႃႈမဝ်းၵမ်ဢၼ်ၸုတ်ႇၽဝ်ပႅတ်ႈၼႆႉ တီႉလႆႈၼႂ်းမိူင်းတႆးလႄႈမိူင်းယၢင်းလႅင်သေ ၵႃႈၶၼ်ငိုၼ်းမၢၼ်ႈ 200,000 လၢၼ်ႉပျႃးပၢႆ တူၵ်းငိုၼ်းဢမေႇရိၵၼ်ႇတေႃႇလႃႇ 150 လၢၼ်ႉပၢႆ။ ပၢင်ၽဝ်ယႃႈၸိူဝ်းတီႉလႆႈၼႂ်းမိူင်းတႆးလႄႈမိူင်းယၢင်းလႅင်ပွၵ်ႈၼႆႉ ပဵၼ်ၵမ်းထူၼ်ႈၵဝ်ႈသေ ၵႃႈၶၼ်ယႃႈမဝ်းၵမ်ဢၼ်ၽဝ်ၵႂႃႇၵေႃႈ ပဵၼ်ဢၼ်ၼမ်သုတ်းၼႂ်းမိူင်းမၢၼ်ႈဝႃႈၼႆၶႃႈ။ ဝၼ်းသၢၼ်ၶတ်းယႃႈမဝ်းၵမ်ပီၼႆႉ တီႈငဝ်ႈၸိုင်ႈလွႆတႆးလႅင်း လွႆၵေႃႇဝၼ်း ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 4 မိူင်းလႃးလႄႈ ၼႂ်းၼႃႈလိၼ်ၽွင်းငမ်းတူဝ်ၵဝ်ႇဝႃႉ ၸိူဝ်းၼႆႉၵေႃႈ ၸတ်းပၢင်ၽဝ်ယႃႈမဝ်းၵမ်ၸိူဝ်းၼႆႉပႃးၼႆၶႃႈဢေႃႈ။ ဢေႃႈ လွင်ႈပျႃႉသၼႃႇယႃႈမဝ်းၵမ်ၼႆႉ ထီႉၼိုင်ႈၼႆႉ မၼ်းပဵၼ်တူဝ်ၵူၼ်းၼုမ်ႇ ၼေႃႇတႅၼ်းၶိုၼ်းၼၼ်ႉၼေႃႈ လမ်ႇလွင်ႈၼၼ်ႉၼႃႇ။ ႁဝ်းလူဝ်ႇမီးၵႂၢမ်းႁူႉႁင်းၵူၺ်း။ ထီႉသွင်ၼႆႉ မႃးတီႈပေႃႈမႄႈ ၵုမ်းထိင်းလႄႈ ပၼ်ပိုၼ်ႉႁူႉ။ ထီႉသၢမ်ၼႆႉ မႃးတီႈၽူႈမီးပုၼ်ႈၽွၼ်းၶဝ် လူင်ပွင်ၸိုင်ႈၶဝ် ဢသူဝ်းယႃႉၶဝ် မူႇၸုမ်းၵူႈဢၼ်ၼၼ်ႉၼၼ်ႉၼေႃႈ။ တင်းသဵင်ႈႁူမ်ႈမိုဝ်းႁွမ်းမိုဝ်းၵၼ်ၼႆႉ ၸင်ႇၵွႆႈၵႅတ်ႇၶႄႁႄႉၵင်ႈမၼ်း ၸင်ႇၵွႆႈလႆႈၼႆ။ ၼႆႉတႄႉ ၶႃႈၼေႃႇတႅၼ်းၶိူဝ်းၶဝ်ပွင်ႇၸႂ် ၼေႃႇတႅၼ်းၶိူဝ်းၶဝ်ၼႆႉ ပေႃးဝႃႈတူဝ်ၸဝ်ႈၵဝ်ႇ တိုၼ်းဝႆႉမဝ်မၢင်လူမ်လမ်ဝႆႉ ဢၼ်ၼႆႉ ၽႂ်ၶႂ်ႈမႃးလၢတ်ႈၵေႃႈ မၼ်း ထိုင်တီႈလႂ်ၼေႃႈ တူဝ်ႁဝ်းတီႈၼိုင်ႈၼႆႉ ၶႂ်ႈဝႃႈၼႆၵွၼ်ႇၼေႃႈ။ တပ်ႉသိုၵ်းမၢၼ်ႈတင်း တပ်ႉသိုၵ်းတႆး RCSS/SSA ပဵၼ်ပၢင်တိုၵ်းၵၼ် တၢင်းပေႃးသၼဵၼ်း ဝဵင်းပၢင်လူင် မီးလွင်ႈမၢတ်ႇၸဵပ်းလူႉတၢႆ။ သိုၵ်းမၢၼ်ႈ တပ်ႉ ၶမယ 525 ဢဵၼ်ႁႅင်းမွၵ်ႈ 40 သွၵ်ႈတဝ်ထိူၼ်ႇသေ ၽၢႆႇၺႃးတပ်ႉသိုၵ်း RCSS/SSA ဢၼ်တူင်ႉၼိုင်ယူႇဝႆႉ တၢင်းပွတ်းသၼဵၼ်း ဢၼ်မီးၽၢႆႇၸဵင်ႇႁွင်ႇဝၼ်းတူၵ်း ဝဵင်းပၢင်လူင်။ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၼႂ်းလိူင်း ဢိူင်ႇၼႃးတဵတ်ႇ မိူဝ်ႈဝၼ်းထီႉ 27 လိူၼ်ၸုၼ်ႇ။ ၵဵဝ်ႇလူၺ်ႈလွင်ႈပဵၼ်ပၢင်တိုၵ်းၵၼ်ၼႆႉသေ တီႈႁွင်ႈၵၢၼ်ပိုၼ်ၽၢဝ်ႇ RCSS/SSA ဢွၵ်ႇဝႆႉဝႃႈ တၢင်းၽၢႆႇ RCSS/SSA တႄႉ ဢမ်ႇမီးလွင်ႈမၢတ်ႇၸဵပ်းလူႉတၢႆသင်၊ ၵူၺ်းၵႃႈ တၢင်းၽၢႆႇလူင်ပွင်ၸိုင်ႈသိုၵ်းမၢၼ်ႈတႄႉ လူႉတၢႆၵႂႃႇၼိုင်ႈၵေႃႉၼႆၶႃႈဢေႃႈ။ ၽၢႆႇသိုၵ်းတပ်ႉမတေႃႇသိုၵ်းမၢၼ်ႈၼႆႉ ဝႃႈၶဝ်ပိုၼ်ၽၢဝ်ႇဝႃႈ ၵိုတ်းတိုၵ်းၵၼ်ၼေႃႈ ၽၢႆႇလဵဝ်ၼႆသေတႃႉၵေႃႈဝႃႈ မၼ်းလၢႆးႁဵတ်းသၢင်ႈၶဝ်ၼႆႉ မၼ်းၵိုတ်း လွင်ႈတူင်ႉၼိုင်ၶဝ်ၵိုတ်း လွင်ႈႁႃသွၵ်ႈတဝ်ၶဝ်ၼႆႉၵိုတ်း ၶဝ်ဢဝ်ၼႄၼႃႈတိုဝ်းဝႃႈ ၼႄၼီႇသူးမူးယီးၼႆလႄႈၵေႃႈ ၶဝ်ႁႃသွၵ်ႈတဝ်ထိူၼ်ႇဝႆႉၼႃႇ။ သိုၵ်းၶဝ်ၵေႃႈ လွင်ႈတူင်ႉၼိုင်ၶဝ်ၼႆႉၵေႃႈ ၶဝ်ဢမ်ႇယွမ်း။ ၽၢႆႇၼိုင်ႈၼႆႉတႄႉ မၼ်းၶဝ်ပိုၼ်ၽၢဝ်ႇၸိူင်ႉၼၼ်ၼႆႉ မၼ်းဢဝ်တၢင်းၵၢၼ်မိူင်းႁေလႄႈဝႃႈဝႆႉၼႆၵႃႈၼႃႇ။ ၵၢၼ်သိုၵ်းၶဝ်တႄႉ ၶဝ်ထႅင်ႈပႆၽိူမ်ႉမႃးၵွၼ်ႇ။ လိူဝ်ၼၼ်ႉ မိူဝ်ႈဝၼ်းထီႉ 26 လိူၼ်ၸုၼ်ႇၼၼ်ႉၵေႃႈ တပ်ႉသိုၵ်းမၢၼ်ႈ ပႃႈတႂ်ႈတိူင်းသိုၵ်းသၢမ်ၸဵင်ႇၵဵင်းတုင်လႄႈ တပ်ႉသိုၵ်းတႆး RCSS/SSA လႆႈပဵၼ်ပၢင်တိုၵ်းၵၼ် တၢင်းပွတ်းဝၢၼ်ႈပဵင်းသၢင်း ဢိူင်ႇမိူင်းပူးလူင် ၸႄႈဝဵင်းမိူင်းပဵင်း ၵမ်းၼိုင်ႈ။ ယူႇတီႈတပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ် တင်ႈတႄႇဝၼ်းထီႉ 21 လိူၼ်တီႇသႅမ်ႇပႃႇ 2018 တေႃႇထိုင်ဝၼ်းထီႉ 30 လိူၼ်ၸုၼ်ႇ 2019 တႃႇၶၢဝ်းတၢင်း 6 လိူၼ်ၼႆၶႃႈဢေႃႈ။ ၼႃႈလိၼ်ၶိုၵ်ႉတွၼ်းမၢႆ 4 ႁိုဝ် တပ်ႉသိုၵ်းမိူင်းလႃး ၸတ်းႁဵတ်းပၢင်ပွႆးယွင်ႈယေႃး ဝၼ်းဢဝ်ငမ်းယဵၼ် ၶွပ်ႈတဵမ် 30 ပီ ၵူၼ်းၵိုၼ်းၶွၼ်ႈလီငၢမ်း။ ပၢင်ပွႆးၸတ်းႁဵတ်းၼႂ်းဝၼ်းထီႉ 30 လိူၼ်ၸုၼ်ႇ ၽူႈတၢင်တူဝ်လူင်ပွင်ၸိုင်ႈ တပ်ႉမတေႃႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ပႃႇတီႇၵၢၼ်မိူင်း ၸုမ်းတူင်ႉၼိုင်တူင်ႇဝူင်းၵူၼ်းလႄႈ ၵူၼ်းမိူင်းမႃးၶဝ်ႈႁူမ်ႈ။ ၼႂ်းပၢင်ပွႆးပွၵ်ႈၼႆႉ ႁူဝ်ပဝ်ႈၼႃႈလိၼ်ၶိုၵ်ႉတွၼ်းမၢႆ 4 ၸဝ်ႈၸၢႆးလိုၼ်း မွၵ်ႇလၢတ်ႈၶေႃႈၵႂၢမ်း မီးလွင်ႈၼႄၽၢင်ႁၢၵ်ႈသိုၵ်းၸိူဝ်းၼႆႉပႃး။ တပ်ႉသိုၵ်းမိူင်းလႃး ၼႃႈလိၼ်ၶိုၵ်ႉတွၼ်းမၢႆ 4 ၼႆႉ ပဵၼ်ၸုမ်းဢၼ်လူင်းလၢႆးမိုဝ်းၵိုတ်းတိုၵ်းၸွမ်းတပ်ႉမတေႃႇ ၸၼ်ႉၸႄႈမိူင်းလႄႈ ၸၼ်ႉမိူင်းႁူမ်ႈတုမ်ဝႆႉ တႄႇၵိုတ်းသိုၵ်းဢဝ်ငမ်းယဵၼ်ၸွမ်းလူင်ပွင်ၸိုင်ႈမၢၼ်ႈ မိူဝ်ႈပီ 1989 လိူၼ်ၸုၼ်ႇ ဝၼ်းထီႉ 30 ၼႆၶႃႈဢေႃႈ။ ပီႈၼွင်ႉၸိူဝ်းယူႇၼႂ်းထုင်ႉသၼိၼ်း ႁူမ်ႈၵၼ်ၸတ်းႁဵတ်းပၢင်ပွႆးၼူၾႆး တႃႇႁႂ်ႈၼမ်ႉလိၼ်ႁိၼ်ၽႃ တေမီးၶွၼ်ႇ ၽုၵ်ႇသွမ်ႈလီၼႂ်းပီၼႆႉ။ ပၢင်ပွႆးပီၼႆႉ ၸတ်းႁဵတ်းၵႂႃႇ ၼႂ်းဝၼ်းထီႉ 16 တေႃႇထိုင်ဝၼ်းထီႉ 18 လိူၼ်ၸုၼ်ႇ ယၢမ်းမႅၼ်ႈဝၼ်းလိူၼ် 7 မူင်း။ ဢၼ်လႆႈမႃးႁူမ်ႈၵၼ်ၼႂ်းပီၼႆႉၵေႃႈ မီးလၢႆဝၢၼ်ႈ မိူၼ်ၼင်ႇ ဝၢၼ်ႈတူၵ်း၊ တူင်ႈၵဝ်ႉ၊ ဝၢၼ်ႈၵုင်း၊ ပၢင်ပဵင်း၊ ဝၢၼ်ႈၸၢၼ်း၊ ၵုင်းလူင်၊ ၵုင်းလဝ်ႇ၊ ဝၢၼ်ႈၵျွင်းလႄႈ ၸၢမ်ပူး ၸိူဝ်းၼႆႉ။ ႁဝ်းၶႃႈယၢႆႉဢဝ်တီႈၵျွင်းၶိုၼ်ႈမႃး ႁဵတ်းပၢင်ပွႆး ၸုတ်ႇၼူၾႆးႁဝ်းၶႃႈ တီႈၼႆႈၼႆႉ ပဵၼ်ၵႂႃႇ 15 ပီယဝ်ႉၶႃႈ။ ဢေႃႈ ဢၼ်တီႈႁဝ်းၶႃႈ တေႁဵတ်းလုၵ်ႈၾႆးၼႆႉ လွင်ႈယၢပ်ႇၽိုတ်ႇ လွင်ႈႁႅင်းၼမ်ႉၸႂ်တႄႉ ဢမ်ႇမီးၶႃႈ။ မၼ်းတေမီးႁႅင်း လွင်ႈႁႅင်းငိုၼ်းၼႆႉ တေယၢပ်ႇၽိုတ်ႇဢိတ်းၼိုင်ႈၶႃႈ။ ဢေႃႈ ႁဝ်းၶႃႈ ယဵင်ႈဢၢၼ်း တႃႇပိုၼ်ႉတီႈ လိၵ်ႈထိူၼ်ႇႁၢင်ႈၶိူဝ်း ဝၢၼ်ႈၼွၵ်ႈၼႃးပၢင်ႇ တီႈဢၼ်ႁဝ်းၶႃႈယူႇ သဝ်းၵိၼ်သၢင်ႈယူႇၼႆႉ မၼ်းပဵၼ်လိၵ်ႈထိူၼ်ႇႁၢင်ႈၶိူဝ်း မိူင်းၽုၵ်ႇသွမ်ႈ ၸိူဝ်ႉၽၼ်း တူၼ်ႈတေႃ တိုၵ်ႉၶႂ်ႈယွင်ႈၼႃး ဢၸႃႉသိမီးၵႂႃႇ ၸိူဝ်းၼႆႉ တင်းမူတ်းတင်းသဵင်ႈသေလႄႈ မႃးယွၼ်းသူး ၶွၼ်ႇၼမ်ႉမၼ်းလိၼ် လူႇတၢၼ်းသွမ်းတေႃႇသွမ်းပၢၼ်းၼႆလႄႈ ႁဝ်းၶႃႈယဵင်ႈဢၢၼ်း ၸိူင်ႉၼႆသေလႄႈ ႁဵတ်းသၢင်ႈပွင်ပဵၼ်မႃးယဝ်ႉ။ မီးပီႈၼွင်ႉလၢႆဝၢၼ်ႈ လႆႈမႃးႁူမ်ႈၵၼ်ပွႆႇၼူၾႆး ႁူၵ်းသိူင်း၊ မီးပႃးပၢင်ၶႅင်ႇၼူၾႆးႁၢင်ႈလီ ၶိုၼ်ႈသုင်ၵႂႃႇၵႆ ၸဵမ်ၸိူဝ်းၼႆႉပႃး။ ယင်းမီးပႃးသူးရၢင်းဝၼ်းပၼ်လၢႆဝၢၼ်ႈ ၸိူဝ်းလႆႈၶဝ်ႈၶႅင်ႇပၢင်ပွႆးပွႆႇၼူၾႆးပွၵ်ႈၼႆႉ။ ၼႂ်းမူႇၸုမ်း ၼႂ်းသဵင်ႈႁဝ်းၶႃႈလႄႈ ဢိၵ်ႇပႃး ၸုမ်းၼမ်ႉမႃးသႃႇႁဝ်းၶႃႈတင်းသဵင်ႈ ဢိၵ်ႇပႃး ၸုမ်းၼႂ်းဢိူင်ႇႁဝ်း ၼႂ်းယွင်းၶႃႈတင်းသဵင်ႈၼႆႉၵေႃႈ ယိၼ်းႁူမ်ယိၼ်းၸူမ်း တီႈႁဝ်းၶႃႈလႆႈႁဵတ်းသၢင်ႈဝႆႉ လွင်ႈလုၵ်ႈၾႆးလူင်ပီၼႆႉၼႆႉၵေႃႈ ပဵၼ်ဢၼ်ပီယႂ်ႇတီႈသုတ်း ဢွၼ်တၢင်းသုတ်းသေလႄႈ မိူဝ်ႈဢွၼ်တၢင်းၵေႃႈ ႁဵတ်းမႃးၵူႈပီပီယူႇ။ ၵူၺ်းၵႃႈ ပီၼႆႉၼႆႉ ႁဝ်းၶႃႈ ၸႂ်ႉၵႂႃႇယၢမ်းမၼ်း 70 ပၢႆၼႆၶႃႈၼေႃႈ။ လုၵ်ႈၾႆးႁဝ်းၶႃႈပီၼႆႉ။ ၸွမ်းၼင်ႇဝႃႈ ၽိင်ႈထုင်းဢၼ်ႁဝ်းၶႃႈလႆႈႁဵတ်းသၢင်ႈ ပၢင်ပွႆး လူႇတၢၼ်းသွမ်းတေႃႇသွမ်းပၢၼ်း ၸွမ်းႁူၺ်ႈၸွမ်းလွႆႁဝ်းၶႃႈၼႆႉ ၶူပ်ႇပီယႄႈပွၵ်ႈႁဝ်းၶႃႈ ႁဵတ်းပဵၼ်ပိူင်တၢႆဝႆႉသေ ပေႃးထိုင်မႃးၶၢဝ်းယၢမ်းလိူၼ် 7 မူၼ်း ၵူႈပီပီၼၼ်ႉ ႁဝ်းၶႃႈ သြႃႇတၵႃႇ ဢုပ်ႉၸူႉၶူဝ်ၵျွင်းသၼႅၼ်း ၵူႈဝၢၼ်ႈၵူႈၼႃး ၵူႈပွၵ်ႉၵူႈယွမ်ႇသေလႄႈ ႁဵတ်းၸွမ်းၼင်ႇ ၽိင်ႈထုင်း ၶူဝ်မွၼ်ႇၼၢႆးယႃႈ ၸဵမ်လီမိူဝ်ႈပၢၼ် ၸဝ်ႈၽၢၵ်ႇၸဝ်ႈမၢင်းၶဝ်ၸဝ်ႈ ႁဵတ်းသၢင်ႈမႃး ပၢင်ပွႆးလူႇတၢၼ်း သွမ်းတေႃႇပၢၼ်တေႃႇသေလႄႈ ႁဵတ်းလူႇတၢၼ်း လုၵ်ႈၽႆး တႃႇတေယွၼ်းဢဝ်ၶွၼ်ႇၼမ်ႉမၼ်းလိၼ် ၼၼ်ႉၼႆႉ ၽိင်ႈထုင်းႁဝ်းၶႃႈ ၵူႈပွၵ်ႈၵူႈမိူဝ်ႈ ၵူႈမွၼ်ႇၼၢႆးယႃႈ ၸဝ်ႈၽၢၵ်ႇၸဝ်ႈမၢင်းႁဝ်းၶႃႈ တေတႄႇၸႃႉဢွၼ် ပူၵ်းပွင်မႃးၸိူင်ႉၼႆလႄႈ ႁဝ်းပဵၼ်လုၵ်ႈပဵၼ်လၢၼ် ၼႆၵေႃႈ သိုပ်ႇတၢမ်းလမ်းတွၼ်ႈမႃး ၸွမ်းၼင်ႇႁွႆးၽႃႉၼႃႈသဵမ် ၸဝ်ႈၽၢၵ်ႇၸဝ်ႈမၢင်း ၵူႈမွၼ်ႇၼၢႆးယႃႈႁဝ်းၶႃႈ ၵူႈပွၵ်ႈပွၵ်ႈၼၼ်ႉၼႆဢေႃႈ။ ၶၢဝ်းသွမ်ႈၼႃးၼႆႉ ပိူဝ်ႈတႃႇႁႂ်ႈၾိင်ႈၾႃႉရႃႇသီႇ ၾူၼ်လီၼႆသေ ပေႃးထိုင်မႃးၶၢဝ်းႁူဝ်ၾူၼ်ၼႆႉ ပီႈၼွင်ႉတႆးႁဝ်း ဢွၼ်ၵၼ်ႁဵတ်းပၢင်ပွႆးပွႆႇၼူၾႆးသေ ႁွင်ႉၾူၼ်။ ၾိင်ႈႁိတ်ႈႁွႆးၼႆႉၵေႃႈ ႁဵတ်းမႃးၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇႁၢၼ်ႉတေႃႇယၢမ်းလဵဝ်။ ၵမ်ႈၼမ်ဝၼ်းမိူဝ်ႈၼႆႉ ၵဵဝ်ႇလူၺ်ႈလွင်ႈၾိင်ႈထုင်းၼႆႉသေ ဢမ်ႇပေႃးၵႆႉလႆႈႁၼ် ယွၼ်ႉပီႈၼွင်ႉတႆးႁဝ်း ဢွၼ်ၶၢႆႉဝၢၼ်ႈၶၢႆႉၼႃး ၵႂႃႇႁဵတ်းၵိၼ်ၸၢင်ႈၵိၼ်ငႃႇတၢင်ႇဝဵင်းလႄႈ ၼွၵ်ႈမိူင်း ၸဵမ်ၸိူဝ်းၼႆႉၶႃႈဢေႃႈ။ ႁဝ်းၶႃႈ ၵဵဝ်ႇၵပ်းၵၢၼ်ၽိင်ႈငႄႈၽိင်ႈထုင်းၶွင် ၸၢဝ်းတႆးႁဝ်းၶႃႈ တင်းသဵင်ႈၼႆႉ ႁဝ်းၶႃႈၼေႃႈ ဢိင်ၼိူဝ်လွင်ႈႁဝ်းၶႃႈ ပၢၼ်ႁဝ်းၶႃႈ လႆႈႁူႉလႆႈမေႃၵႂႃႇယဝ်ႉၼႆႉ ၶႃႈၶႂ်ႈသူင်ႇသင်ႇ လုၵ်ႈဢွၼ်ႇႁဝ်းၶႃႈ တိုၵ်ႉၶိုၼ်ႈ ႁႂ်ႈပေႃးမေႃသိုပ်ႇၸွမ်း သိုပ်ႇပိုၼ်း တီႈႁဝ်းၶႃႈလႆႈႁဵတ်းဝႆႉ တီႈမိူဝ်ႈမိုၼ်ႉသိုၼ်းၵွၼ်ႇမႃးၼႆႉ ႁႂ်ႈလုၵ်ႈဢွၼ်ႇၼုမ်ႇႁဝ်းၶႃႈ ဢွၼ်ၵၼ်ၶတ်းၸႂ်ၼႆႉ ႁူႉႁၼ်ၸွမ်းလွင်ႈႁဝ်းၶႃႈ ႁဵတ်းသင်ၼႆၼႆႉၵေႃႈ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ၶႃႈႁဝ်း ယိင်းၸၢမ်ႇၽူၺ်းလႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ယူႇလီၵတ်းယဵၼ်သေၵမ်း။ မႂ်ႇသုင်ၶႃႈ။